ၵဝ်ႈတၢင်းယၢမ်ႈၽူႈယိင်း ဢၼ်ၽူႈၸၢႆးထုၵ်ႇလီပွင်ႇၸႂ်ပၼ်။ မၢႆၼိုင်ႈၼႆႉ ၶဝ်ၸၢင်ႈၶႅၼ်ၼႃႇ။ လွင်ႈဢၼ်ၽူႈယိင်းၶဝ်ၶႅၼ်ၼၼ်ႉ ႁဝ်းယႃႇပေႁၼ်ထိုင်ဝႃႈ မၼ်းပဵၼ်လွင်ႈၽိတ်း ယွၼ်ႉလွင်ႈဢၼ်ၽူႈယိင်းၶဝ်ၶႅၼ်ႁဝ်းၼၼ်ႉ မၢႆထိုင်ဝႃႈ ၶဝ်ႁၵ်ႉႁဝ်းၼမ်တီႈသုတ်းၼႆယဝ်ႉ။ မၢႆသွင်ၼႆႉသမ်ႉပဵၼ် ၶဝ်ၵႆႉသိုပ်ႇၽူင်းႁႃၼႃႇ။ လွင်ႈဢၼ်ၽူႈယိင်းၶဝ်ၵႆႉသိုပ်ႇၽူင်းႁႃသူၼၼ်ႉ ယႃႇပေၸၢၼ်းၸင်းၶဝ်ၼႃႇ။ ၸၢမ်းဝူၼ်ႉတူၺ်းလႄႈ ပေႃးဝႃႈၶဝ်ဢမ်ႇႁၵ်ႉ ဢမ်ႇမႆႈၸႂ် ဢမ်ႇၸႂ်ထိုင်သူၼႆ ၶဝ်တေၸၢင်ႈသိုပ်ႇၽူင်းႁႃသူႁဵတ်းသင်။ မၢႆသၢမ်ၼႆႉသမ်ႉပဵၼ် ၵႂၢမ်းလၢတ်ႈၶဝ်လႄႈၸႂ်ၶဝ် တေဢမ်ႇမိူၼ်ၵၼ်။ ပေႃးဝႃႈၵႂၢမ်းလၢတ်ႈၶဝ်လႄႈၸႂ်ၶဝ် ဢမ်ႇမိူၼ်ၵၼ်ၸိုင် ၼၼ်ႉမၼ်းပဵၼ်ယွၼ်ႉၶဝ်လူဝ်ႇတၢင်းႁၵ်ႉတီႈသူလႄႈ လူဝ်ႇႁႂ်ႈသူဢဝ်ၸႂ်သႂ်ႇတူၺ်းထိုင်ၶဝ်ၼႆၼၼ်ႉယဝ်ႉ။ မၢႆသီႇၼႆႉသမ်ႉပဵၼ် ၶဝ်ဢဝ်ၸႂ်တူဝ်ၸဝ်ႈၵဝ်ႇပဵၼ်ယႂ်ႇ။ ပေႃးဝႃႈၽူႈယိင်းၵေႃႉလႂ်ပဵၼ်ၸိူင်ႉၼႆၸိုင် ၶဝ်ၶႂ်ႈပဵၼ်ၵူၼ်းၵေႃႉဢၼ်လွင်ႈယႂ်ႇတီႈသုတ်း တွၼ်ႈတႃႇၵူၼ်းၵေႃႉဢၼ်ၶဝ်ႁၵ်ႉၼမ်တီႈသုတ်း လႄႈၵူၼ်းၵေႃႉၼၼ်ႉၵေႃႈပဵၼ်သူၵူၺ်းၼႆၼၼ်ႉယဝ်ႉ။ မၢႆႁႃႈၼႆႉသမ်ႉပဵၼ် မိူဝ်ႈၶဝ်မီးလွင်ႈသုၵ်ႉယုင်ႈၸႂ် ၶႂ်ႈႁႂ်ႈသူႁပ်ႉထွမ်ႇၶဝ်လၢတ်ႈၼႄၽွင်ႈ။ ၽွင်းယၢမ်းဢၼ်ၶဝ်မီးလွင်ႈသုၵ်ႉယုင်ႈ ၶဝ်တေၶႂ်ႈႁႂ်ႈသူႁပ်ႉထွမ်ႇလွင်ႈသုၵ်ႉယုင်ႈၶဝ်သေ ၶႂ်ႈႁႂ်ႈသူလၢတ်ႈပၼ်ႁႅင်းၸႂ်ၶဝ် ယွၼ်ႉမၼ်းတေႁဵတ်းႁႂ်ႈၶဝ်ႁူႉဝႃႈ ၶဝ်မီးသူယူႇႁိမ်းၸမ်ၶဝ်ၼႆၼၼ်ႉယဝ်ႉ။ မၢႆႁူၵ်းၼႆႉသမ်ႉပဵၼ် လွင်ႈဢၼ်ၶဝ်ႁႆႈၽွင်းယၢမ်းၽိတ်းၵၼ်။ ၽွင်းယၢမ်းၽိတ်းၵၼ်သေ ၼမ်ႉတႃၶဝ်တူၵ်းၼၼ်ႉ ၼမ်ႉတႃၶဝ်ၼၼ်ႉလုၵ်ႉမႃးတီႈႁူဝ်ၸႂ်ႁၵ်ႉၶဝ် ဢၼ်မီးတေႃႇသူတႄႉတႄႉၼၼ်ႉဢေႃႈၼႃ။ ၸွင်ႇႁူႉႁိုဝ် ပေႃးဝႃႈၶဝ်ဢမ်ႇႁၵ်ႉသူတႄႉၼႆ ၶဝ်တေဢမ်ႇပၼ်ၼမ်ႉတႃၶဝ်လႆႈတူၵ်းမႃးယွၼ်ႉသူၼႃ။ မၢႆၸဵတ်းၼႆႉသမ်ႉပဵၼ် မိူဝ်ႈယၢမ်းၶဝ်ဢမ်ႇယူႇလီ။ မိူဝ်ႈၶဝ်ဢမ်ႇယူႇလီၼၼ်ႉ သင်ဝႃႈသူဢမ်ႇလႆႈၵႂႃႇလုမ်းလႃးၶဝ်ၵေႃႈ သိုပ်ႇၽူင်းထၢမ်ထိုင်ပၢႆးယူႇလီၶဝ်ၽွင်ႈလႄႈၼႃ။ ၶေႃႈၵႂၢမ်းဢၼ်သူလၢတ်ႈၶဝ်ဝႃႈ ႁဝ်းမႆႈၸႂ်ၸွမ်းသူတႄႉယဝ်ႉၼႃ ၼႆၼၼ်ႉၵူၺ်းၵေႃႈ ၸၢင်ႈႁဵတ်းႁႂ်ႈၶဝ်ၶႅၼ်းဝႆးမႃးလိူဝ်သေၶဝ်ၵိၼ်ယႃႈယႃၵွၼ်ႇဢေႃႈၼႃ။ မၢႆပႅတ်ႇၼႆႉသမ်ႉပဵၼ် မိူဝ်ႈယၢမ်းႁဵတ်းၽိတ်း။ မိူဝ်ႈသူၵႂႃႇႁဵတ်းၽိတ်းမႃးၼၼ်ႉ ၶဝ်ႁူႉယူႇ ၵူၺ်းၵႃႈၶဝ်တေႁဵတ်းၵႅင်ႈထၢမ်သူၵူၺ်းဢေႃႈၼႃ။ လၢတ်ႈလွင်ႈတႄႉမၼ်းၼႄၶဝ်သေလႄႈ ယႃႇပေယွၵ်ႇလႅၼ်ၶဝ်။ ပေႃးဝႃႈသူယွၵ်ႇလႅၼ်ၶဝ်ၼႆ မၼ်းယိင်ႈၶႅၼ်းႁဵတ်းႁႂ်ႈၶဝ်ၸႂ်လမ်တေႃႇသူမႃးၼမ်လိူဝ်သေၵဝ်ႇၵူၺ်း။ မၢႆၵဝ်ႈၼႆႉသမ်ႉပဵၼ် ၶဝ်ႁဵတ်းႁႂ်ႈသူလႆႈဝွၼ်း။ ၽူႈယိင်းၵေႃႉဢၼ်ႁဵတ်းႁႂ်ႈသူလႆႈဝွၼ်းၼၼ်ႉ ပဵၼ်ယွၼ်ႉၶဝ်ၸႂ်လဵၵ်ႉဢေႃႈၼႃ ဢမ်ႇၸႂ်ႈဝႃႈၶဝ်ၸႂ်လမ်သူ။ ပေႃးဝႃႈၶဝ်ပဵၼ်ၸိူင်ႉၼႆၸိုင် ၵိၼ်ယႃႈယႃသင်ၵေႃႈဢမ်ႇႁၢႆလႆႈ သင်ဝႃႈသူဢမ်ႇပႆႇဢွၼ်းဝွၼ်းၶဝ်သေၵွၼ်ႇၼႆ။ လႄႈၼႆႉၵေႃႈပဵၼ်ပပ်ႉလဵၵ်ႉဢၼ်ၶႃႈလႆႈႁဵတ်းဢွၵ်ႇ မီးၸိုဝ်ႈဝႃႈ မွၼ်းၵွမ်းပၼ်ႁႅင်းၸႂ် လွၵ်းလၢႆးၶၢမ်ႈပူၼ်ႉ သုမ်းႁၵ်ႉ တိူဝ်ႉၸႂ် ဢူၵ်းႁၵ်း ထုၵ်ႇဝႆႈၽႃႈ ႁၵ်ႉၺႃးၵူၼ်းမီးၸဝ်ႈၶွင် လွၵ်းလၢႆးလိုမ်းၸူႉၵဝ်ႇ ၶဝ်ႈႁုပ်ႈၸူႉ မီးဝႆႉပၼ်တီႈၼႂ်းပပ်ႉၼႆႉတင်းမူတ်း။ မိူဝ်ႈလဵဝ် မီးပိုၼ်ၽႄႈဝႆႉတီႈ ဝူင်းဝၼ်း တူၼ်ႈတီး သၢႆဝၼ်းလႅင်း လႃႈသဵဝ်ႈ ၶမ်းလူႇ ၵုင်းထဵပ်ႈ ထုင်ႉသၼ်လွႆ ၵုင်းထဵပ်ႈ။ ၶႃႈဝူၼ်ႉဝႃႈ လွင်ႈလႆႈလၢတ်ႈၼႄမႃးၼႆႉ တေပၼ်တၢင်းႁူႉတၢင်းႁၼ်လၢႆလၢႆၵေႃႉလႆႈယူႇ။ ၶႃႈႁဝ်း မေႃမူၶၢဝ် ၵေႇသီႇ မႂ်ႇသုင်ၶႃႈ။